မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ သိုၵ်းထႆးၵေႃႉၼိုင်ႈ ယဵပ်ႇၺႃးမၢၵ်ႇ လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်း မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ဝၼ်း မွၵ်ႈ 11 မူင်းၼၼ်ႉၶႃႈ။ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်း ၾၢႆႇၵဵပ်းမၢၵ်ႇၼႆႉၼေႃႈ ၵေႃႈလႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်း ဝၢႆးလင်သေ ယဵပ်ႇၺႃးမၢၵ်ႇသႅၼ်း PMN မိူဝ်ႈၽွင်းတီႈႁဵတ်းသၢင်ႈ ၼႃႈၵၢၼ်တၢင်းငၢၼ်းၶႃႈၼေႃႈ ၵူတ်ႇထတ်းပိုၼ်ႉတီႈ ဢၼ်ၸၢင်ႈပဵၼ်ၽေး တီႈႁိမ်းႁွမ်းဝၢၼ်ႈၼွင်ၸၢၼ်း ဢိူင်ႇၼူၼ်း မၢၵ်ႇမုၼ်ႉ ၸႄႈဝဵင်းၶူၵ်ႉသုင် ၸႄႈတွၼ်ႈသႃႇၵႅဝ်ႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃဢရၼ်ပထဵတ်ႈၼႆႉၶႃႈဢေႃႈ လႆႈႁပ်ႉလွင်ႈတၢင်းၸဵပ်းႁႅင်းၼႆႉၶႃႈ။ လွင်ႈၶိုပ်ႈၼႃႈ ဢမ်ႇၼၼ် သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၼႆႉၵေႃႈ သိုပ်ႇပၵ်းတႃပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်လႄႈ မႃးႁႅင်းဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်လႄႈ ၸိူင်ႉၼႆႁဝ်းၶႃႈမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၼႆၶႃႈ။ မၼ်းၸၢႆးၼႆႉတႄႉၵေႃႈၼႆ လုၵ်ႉတီႈလုၵ်ႈဢွၼ်ႇဢၼ်တေႃႇသူႈၽဝၸၢတ်ႈပၢၼ်ႁေၵေႃႈၼႆ ယဵၼ်းမႃးပဵၼ်ယူႇထုပ်ႉပႃႇၶႃႈၼေႃႈ ၵူၼ်းတီႈဢၼ်ႁဵတ်းၶလိပ်ႉ ႁဵတ်းၶွၼ်ႇထႅၼ်ႉ တၢင်ႇၼိူဝ်ယူႇထုပ်ႉပႃႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ မၼ်းၸၢႆးဢွၵ်ႇၶၢဝ်းတၢင်းၵႂႃႇဢႅဝ်ႇလႄႇလဵပ်ႈႁဵၼ်း ၼွၵ်ႈဝၢၼ်ႈၼွၵ်ႈမိူင်းၼႆႉ မွၵ်ႈ 50 ၸိုင်ႈမိူင်းၸိူဝ်းၼႆႉၶႃႈ။ ၸိုဝ်ႈတႄႉမၼ်းၸၢႆးတႄႉၵေႃႈ ႁွင်ႉဝႃႈ ၼၢႆးပပွၼ်ထတ်း ပဵင်းသုၵ်ႉ ဢႃႇယုလႆႈ 27 ပီ ပဵၼ်ၵူၼ်းၵႃႇလသိၼ်ႇ မိူင်းထႆးၶႃႈ။ ဢၼ်ပဵၼ်ႁိူၼ်းသီၾႃႉ ၾဵတ်ႉသ်ပုၵ်ႉ မၼ်းၸၢႆးၼၼ်ႉ ၸိုဝ်ႈႁွင်ႉဝႃႈ ႁႃႇလုၼ်ႇသူဝ်ႇလူဝ်ႇၶႃႈ။ မီးၵူၼ်းတိတ်းတၢမ်း ၾေႃးလူဝ်း ယူႇ 2.8 လၢၼ်ႉၵေႃႉၼႆၶႃႈဢေႃႈ။ ဢၼ်ပဵၼ်ၶွင်ႉႁိူၼ်းသီလႅင် ယူႇထုပ်ႉၶႃႈ ၵေႃႈၸိုဝ်ႈႁွင်ႉဝႃႈ ႁႃႇလုၼ်ႇသူဝ်ႇလူဝ်ႇ မိူၼ်ၵၼ်ၶႃႈ။ မီးၽူႈတိတ်းတၢမ်း ၾေႃးလူဝ်း ၼႆႉ 9.49 သႅၼ်ၵေႃႉ ၵေႃႈတေလႆႈဝႃႈ 9 သႅၼ်ပၢႆၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၶႃႈလႃႇၼႆၼေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ပီ 2026 ၼၼ်ႉ မၼ်းၸၢႆးၼႆႉၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၵျေႃႇၵျီႇယႃးၶႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 13 ၶႃႈၼေႃႈ ဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ၼႆႉ တိတ်းတေႃႇၵပ်းသိုပ်ႇၵေႃႈဢမ်ႇလႆႈၸိူင်ႉၼႆၼေႃႈ။ ဢၼ်တီႈၽဵၵ်ႉမၼ်းၸၢႆး တီႈၶွင်ႉမၼ်းၸၢႆးၵေႃႈ ဢမ်ႇမီးလွင်ႈတၢင်ႇဢပ်ႉတဵတ်ႉ ဢမ်ႇမီးလွင်ႈတူင်ႉၼိုင်ဢီႈသင်ၼႆၼၼ်ႉၶႃႈၼေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ပဵၼ်ဢၼ်မႆႈဢူၵ်းမႆႈၸႂ်ၸွမ်းမၼ်းၸၢႆး ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁဵတ်းၼၼ်ႁေၵေႃႈ လိုၼ်းသုတ်းၵေႃႈ ပဵၼ်ၶၢဝ်ႇပဵၼ်ငၢဝ်းမႃးၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်ၶၢဝ်ႇပဵၼ်ငၢဝ်းမႃးယဝ်ႉၼႆ တၢင်းၾၢႆႇၽူႈယႂ်ႇၵူၼ်းလူင် ၽူႈၵဵဝ်ႇၶွင်ႈ ပႃးၸဵမ်ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈၸွႆႈၵၼ်ၶႃႈၼေႃႈ ပိူဝ်ႈတႃႇတေႁႂ်ႈၸၢင်ႈလႆႈႁပ်ႉႁူႉ ၶၢဝ်ႇငၢဝ်းလွင်ႈမၼ်းၸၢႆးဝႆးဝႆးၼၼ်ႉ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼႆႉၼႆၵေႃႈ သိုဝ်ႇၶၢဝ်ႇၵျေႃႇၵျီႇယႃး ပိုၼ်ၽၢဝ်ႇဝႃႈ ႁူပ်ႉထူပ်းႁၼ်ၶၢပ်ႈတူဝ်မၼ်းၸၢႆးၼႆႉ တီႈၼႂ်းႁူင်းႁႅမ်း ႁူင်းလိုဝ်ႈသဝ်းတီႈၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ဢၼ်လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ယူႇၶႃႈၼေႃႈ ယွၼ်ႉၵွပ်ႈပိူဝ်ႈသင်လႄႈ သဵင်ႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁေၵေႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈတေထတ်းတူၺ်းထႅင်ႈၵမ်းၼိုင်ႈ။ လွင်ႈၼႆႉၵေႃႈ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ ႁဝ်းၶႃႈၵေႃႈမႃးပႂ်ႉတူၺ်းၵႂႃႇထႅင်ႈ ႁဵတ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းမႃးတူၺ်းပိုၼ်းမၼ်းၸၢႆးဢိတ်းၼိုင်ႈၼႆၶႃႈ။ မၼ်းၸၢႆးၼႆႉပဵၼ်ယူႇထုပ်ႉပႃႇ လႄႈပဵၼ်ဢိၼ်ႇၾလူႇဢႅၼ်ႇသႃႇ ၵူၼ်းၸိုဝ်ႈသဵင်ယႂ်ႇၶႃႈၼေႃႈ။ ပဵၼ်သၢႆဢႅဝ်ႇၶႃႈၼေႃႈ။ ဢဝ်တင်းပိူဝ်ႉၸေးလင်ႁေၵေႃႈ ၵႂႃႇဢႅဝ်ႇႁင်းၵူၺ်းၵေႃႉလဵဝ် လၢႆတီႈလၢႆမိူင်း ႁဵတ်းၸိူင်ႉၼႆၶႃႈဢေႃႈ။ တေလႆႈဝႃႈပဵၼ်ၵူၼ်းၸိုဝ်ႈသဵင်ယႂ်ႇၼေႃႈ။ မၼ်းၸၢႆးၼႆႉ ႁဵတ်းၶွၼ်ႇထႅၼ်ႉ ဢွၵ်ႇၶၢဝ်းတၢင်းႁင်းၵူၺ်းၵေႃႉလဵဝ် ၵႂႃႇၽႅဝ်ဝၢၼ်ႈလႂ်မိူင်းလႂ်ၵေႃႈ ထၢႆႇၼႄဝႃႈသင်ဝႃႈၸိူင်ႉၼႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ ယင်းတေတိတ်းတၢမ်းလႄႈ တူၺ်းၸွမ်းမၼ်းၸၢႆးယူႇႁိုဝ်ၶႃႈၼေႃႈ။ မၼ်းၸၢႆးၼႆႉတႄႉၵေႃႈ ပဵၼ်လုၵ်ႈဢွၼ်ႇတီႈဢၼ်တေႃႇသူႈၽဝၸၢတ်ႈပၢၼ်ၼႆၶႃႈၼေႃႈ။ ပဵၼ်ၵူၼ်းၵႃႇလသိၼ်ႇၼႆၶႃႈ။ လႆႈလူႉသုမ်းၵေႃႉပဵၼ်ပေႃႈၵႂႃႇ ၸဵမ်မိူဝ်ႈၵေႃႉလဵၵ်ႉၶႃႈ။ သေၵေႃႈ ယူႇၸွမ်း ၼၢႆး တေလႆႈဝႃႈၸိူင်ႉၼႆၶႃႈယဝ်ႉၼေႃႈ ပဵၼ်မႄႈၶွင်ပေႃႈၶဝ်ၼၼ်ႉၶႃႈၼႃႇ တီႈၸႄႈတွၼ်ႈၵႃႇထသိၼ်ၼႆၶႃႈဢေႃႈ။ မၼ်းၸၢႆးၼၼ်ႉ လိူၵ်ႈႁဵၼ်းႁူင်းႁဵၼ်းဢၼ်မီးဝႆႉႁိမ်းၸမ်ႁိူၼ်းလႄႈ ႁူင်းႁဵၼ်းတီႈဢၼ်ဢမ်ႇပေႃးၵႃႈၸိူင်ႉၼႆၶႃႈဢေႃႈ ပိူဝ်ႈတႃႇလူတ်းယွမ်းၵႃႈၸႂ်ႉၸၢႆႇၸိူင်ႉၼႆဢေႃႈၶႃႈ။ သေၵေႃႈ ႁႃငိုၼ်းတိုၼ်းၾၢႆႇၵၢၼ်ႁဵၼ်းၵၢၼ်သွၼ်မႃးတႃႇသေႇ တေႃႇပေႃးႁဵၼ်းယဝ်ႉၸၼ်ႉ မေႃးပၢႆ ႁူင်းႁဵၼ်းၸၼ်ႉသုင်ၼၼ်ႉၼႃႇၼေႃႈ။ သေၵေႃႈ ယၢမ်ႈၵိုတ်းၵၢၼ်ႁဵၼ်းၵၢၼ်သွၼ် တႃႇၶၢဝ်းတၢင်း 1 ပီၶႃႈ။ သေၵေႃႈ ႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ ပိူဝ်ႈတႃႇလႆႈငိုၼ်းမႃးၸိူင်ႉၼႆ မၼ်းၸၢႆးၼႆႉ ၶဝ်ႈႁဵတ်းၵၢၼ်တီႈႁူင်းၵၢၼ်တီႈမိူင်းၵွၵ်ႇ ၵုင်းထဵပ်ႈၶႃႈ လႆႈၵႃႈၸၢင်ႈ 1 ဝၼ်းလႂ်ၼႆႉ 300 ဝၢတ်ႇဢေႃႈ။ ႁဵတ်းၵၢၼ် 1 ဝၼ်းလႂ်ၼႆႉၵေႃႈ မွၵ်ႈ 10 ၸူဝ်ႈမူင်းၸိူဝ်းၼႆႉၶႃႈ။ ၵဵပ်းငိုၼ်းၵဵပ်းတွင်း ပိူဝ်ႈတႃႇႁႂ်ႈပဵၼ်ငိုၼ်းတိုၼ်းၵၢၼ်ႁဵၼ်းၵၢၼ်သွၼ် ပၢႆးပိင်ႇၺႃႇမၼ်းၸၢႆး ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၸၢႆးၼႆႉၵေႃႈ လႆႈသိုပ်ႇႁဵၼ်း သေၵေႃႈ ႁဵၼ်းတေႃႇပေႃးယဝ်ႉ တီႈၸၼ်ႉၸွမ်ၸုလႃးလူင်းၵွၼ်းမႁႃႇဝိထယႃးလႆးၼႆဢေႃႈ။ ၽိူဝ်ႇမိူဝ်ႈမၼ်းၸၢႆးၼႆႉ တႄႇႁဵတ်းၵၢၼ်ၼေႃႈ ၸဵမ်မိူဝ်ႈႁဵၼ်းယူႇၸၼ်ႉပီထီႉ 1 ၼႆၶႃႈၼႃႇ မိူၼ်ၸိူင်ႉၼင်ႇဝႃႈ သွၼ်ႁပ်ႉသွၼ်လိၵ်ႈဝႃႈ ၸႅၵ်ႇဝႆႈပိဝ်ဝႃႈ ၶၢႆၶူဝ်းၶွင်တၢင်းဢွၼ်ႊလၢႆႊလႄႈၸိူဝ်းၼႆႉ ၶတ်းၸႂ်ၵဵပ်းႁွမ်တွမ်ၸူႉငိုၼ်းတွင်း 1 လိူၼ်လႂ်ၼိုင်ႈဢိတ်းၼေႃႈ လၢႆႁဵင်ဝၢတ်ႇဝႃႈသင်ဝႃႈၸိူဝ်းၼႆႉၶႃႈ ပိူဝ်ႈတႃႇသၢင်ႈလွင်ႈတၢင်းၾၼ် လွင်ႈၼွၼ်းၾၼ် မၼ်းၸၢႆးၸိူင်ႉၼႆၼေႃႈ။ ၽိူဝ်ႇဝႃႈႁဵၼ်းယဝ်ႉယဝ်ႉၼႆၵေႃႈ ဢဝ်ငိုၼ်းၵွၼ်ႈတီႈဢၼ်ၵဵပ်းႁွမ်တွမ်ၸူႉဝႆႉၼၼ်ႉၶႃႈၼႃႇ ၵေႃႈႁၢင်ႈႁႅၼ်းထူင်ပိူဝ်ႉဝႃႈ ၶိူင်ႈၸႂ်ႉၶူဝ်းတိုဝ်းဝႃႈသင်ဝႃႈၸိူင်ႉၼႆ သေၵေႃႈ ဢွၵ်ႇၶၢဝ်းတၢင်း ၵႂႃႇဢႅဝ်ႇလႄႇႁင်းၵူၺ်းၵေႃႉလဵဝ် တီႈၼွၵ်ႈဝၢၼ်ႈၼွၵ်ႈမိူင်း ႁဵတ်းၸိူင်ႉၼႆဢေႃႈ။ သေၵေႃႈ ပိုတ်ႇၶွင်ႉသူဝ်ႇသျႄႇမီႇတီႇယႃႇၼၼ်ႉၼႃႇၼေႃႈ ၼႂ်းၸိုဝ်ႈ ဢရုၼ်း သူဝ်ႇရူဝ်ႇၶႃႈ ပိုၼ်ၽႄႈၶွၼ်ႇထႅၼ်ႉ လွင်ႈဢွၵ်ႇၶၢဝ်းတၢင်း မၼ်းၸၢႆးၵႂႃႇၽႅဝ်တီႈလႂ်မိူင်းလႂ်တၢင်းလႂ်ၼႆၵေႃႈ ၵေႃႈတၢင်ႇၼႄၼႆၶႃႈၼေႃႈ ၵေႃႈမီးၽူႈတိတ်းတၢမ်းတင်းၼမ်တင်းလၢႆၼၼ်ႉယဝ်ႉၶႃႈ။ ဢၼ်ၼႆႉၵေႃႈပဵၼ်ပိုၼ်းၵႅပ်ႈၵဵဝ်ႇၵပ်းလူၺ်ႈလွင်ႈမၼ်းၸၢႆးၼႆၶႃႈဢေႃႈၼေႃႈ။ ၵေႃႈပဵၼ်ၸႂ်ဢမ်ႇလီၸွမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 8 တၢင်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈတိတ်းတၢမ်းမၼ်းၸၢႆးၶႃႈႁိုဝ် ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈဢွၵ်ႇၶၢဝ်းတၢင်းဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ မၢင်ပွၵ်ႈမၢင်လႂ်ၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ဢမ်ႇဝႃႈတေပဵၼ်ၾိင်ႈၾႃႉရႃႇသီႁႃႉ ၾိင်ႈႁႃႉ ပႃးၸဵမ် ၾိင်ႈယူႇၵိၼ်လႄႈၸိူင်ႉၼႆၼေႃႈ တီႈၼိုင်ႈလႄႈတီႈၼိုင်ႈ မၼ်းၵေႃႈဢမ်ႇမိူၼ်ၵၼ် ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈ ၸိူင်ႉဝႃႈၵႂႃႇမိူဝ်ႈၵႆႈဝႃႈ ၵဵဝ်ႇလူၺ်ႈလွင်ႈတီႈဢၼ်မၼ်းၸၢႆးပဵၼ်ၵႂႃႇၸိူင်ႉၼႆၼႆႉ ပဵၼ်ယွၼ်ႉပိူဝ်ႈသင်ၸိူင်ႉႁိုဝ်ၼႆၼၼ်ႉ တၢင်းၾၢႆႇၽူႈၵဵဝ်ႇၶွင်ႈၶဝ်ၼႆႉ ပိူၼ်ႈၵေႃႈတေသိုပ်ႇထတ်းထွင်ၵႂႃႇဝႃႈၸိူင်ႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။